ၼႆႉၵေႃႈပဵၼ်ပီႈၼွင်ႉတႆးႁဝ်းၶႃႈ ၸိူဝ်းဢၼ်လႆႈမႃးယူႇသၢင်ႈၵိၼ်သဝ်း ၼႂ်းမိူင်းၵဵင်းမႂ်ႇ ၸိုင်ႈထႆးၼႆၶႃႈ။ မိူဝ်ႈၼႆႉၵေႃႈပဵၼ်ပွႆးဝၼ်းလွႆးၵႃႇထူင်း ၼၼ်ႉၵႂၢမ်းတႆးႁဝ်းတႄႉၵေႃႈ ပဵၼ်ပွႆးဢၼ်ပီႈၼွင်ႉထႆးႁဝ်းၶဝ် ၸတ်းႁဵတ်းၶိုၼ်ႈမႃး ပုၼ်ႈတႃႇလူႇဝႆႈၵၢပ်ႈထိုင် ဢၼ်ပဵၼ်ၸဝ်ႈပႂ်ႉၼမ်ႉတီႈၵိၼ်ၶဝ်လႄႈ ဢၼ်ပဵၼ်ၸဝ်ႈသၢင်ႇဢုပုတ်ႈ လႄႈၸိူဝ်းၼၼ်ႉၼႆၶႃႈၼႃႇ။ လႄႈပီႈၼွင်ႉတႆးႁဝ်းၶႃႈၵေႃႈ လႆႈဢဝ်တင်းၽိင်ႈငႄႈၽိင်ႈထုင်းတႆးႁဝ်းၶႃႈ မိူၼ်ၼင်ႇၵႃႈၼူၵ်ႉၵႃႈတူဝ် လႄႈၶူဝ်းၼုင်ႈတၢင်းဝႆႉႁဝ်းၶႃႈ မႃးပျႃးၼႄ မႃးၵႃႈၼႄ ႁႂ်ႈပီႈၼွင်ႉထႆးႁဝ်းၶဝ် လႆႈႁူႉႁၼ်လႄႈ ၵူၼ်းၼႂ်းၵမ်ႇၽႃႇ ပေႃးလႆႈႁူႉႁၼ်ၼႆၶႃႈၼႃႇ။ ၵႃႈၼူၵ်ႉၵႃႈတူဝ်ၼႆႉ ပဵၼ်ၽိင်ႈငႄႈၽိင်ႈထုင်းတႆးႁဝ်းၶႃႈ မႃးၸဵမ်မိူဝ်ႈပၢၼ်ၽြႃးပဵၼ်ၸဝ်ႈပုၼ်ႉယဝ်ႉၼႆၶႃႈၼႃႇ။ လႆႈတႄႇၸႃႉမီးမႃး မိူဝ်ႈၽြႃးပဵၼ်ၸဝ်ႈႁဝ်းၶႃႈ လုၵ်ႉတီႈမိူင်းတႃႇဝတိင်ႇသႃႇသေ လူင်းမႃးမိူင်းၵူၼ်းၼၼ်ႉၼႆၶႃႈ။ ပီႈၼွင်ႉတႆးႁဝ်းၶႃႈ လႆႈဢဝ်ၽိင်ႈငႄႈၽိင်ႈထုင်း မိူၼ်ၼင်ႇၵႃႈၼူၵ်ႉၵႃႈတူဝ်ၼၼ်ႉ ပႆႁပ်ႉၼႆၶႃႈၼႃႇ။ ဝၢႆးသေ ၽြႃးပဵၼ်ၸဝ်ႈႁဝ်း ၶိုၼ်ႈၵႂႃႇႁေႃးတြႃး ၶျွတ်ႈမႄႈၽြႃးပဵၼ်ၸဝ်ႈႁဝ်း တီႈမိူင်းၽီတႃႇဝတိင်ႇသႃႇၼၼ်ႉၼႆၶႃႈ။ ယူႇတီႈၶႃႈႁဝ်း ငဝ်းသၢႆလိူၼ် ဢဝ်ၵုင်ႇမုၼ်ယႂ်ႇယႂ်ႇၼမ်ၼမ်တႄႉၶႃႈ တီႈပီႈၼွင်ႉတႆးႁဝ်းၶႃႈ ဢမ်ႇလူင်ဢမ်ႇလိုမ်း ၽိင်ႈငႄႈၽိင်ႈထုင်းႁဝ်းၶႃႈ ဢၼ်မီးမႃး ၸဵမ်မိူဝ်ႈၵွၼ်ႇၼၼ်ႉၼႆၶႃႈၼႃႇ။ ပဵၼ်သမ်ႉဝႃႈ လႆႈမႃးတူၵ်းပၢပ်ႈမိူင်းပိူၼ်ႈ လႆႈယၢၼ်ႁိူၼ်းယၢၼ်ယေးၼႆၵေႃႈ ၽိင်ႈငႄႈၽိင်ႈထုင်းႁဝ်းၶႃႈၼၼ်ႉ ဢမ်ႇလိုမ်းၼၼ်ႉၼႆ ယူႇတီႈၶႃႈႁဝ်းၶဝ် ဢဝ်ၵုင်ႇမုၼ်ယႂ်ႇယႂ်ႇၼမ်ၼမ်တႄႉၶႃႈ။ ၼႆႉၵေႃႈပဵၼ်ႁၢင်ႈၽၢင်သၢမ်လွင်း ပွႆးၶိုၼ်ႈလွႆသုထဵပ်ႈၼႆၶႃႈ။ လႆႈပၢင်းၵွင်းမူးလွႆသုထဵပ်ႈ ယူႇၼိူဝ်လၢၼ်ႉၸၢင်ႉၽိူၵ်ႇသေ ပုၼ်ႈတႃႇပဵၼ်ၵၢပ်ႈယူႇၵၢပ်ႈဝႆႈ တီႈၶိုၼ်ႈလင်ၼႆၶႃႈ။ เรียนเชิญพี่น้องประชาชนชาวเชียงใหม่ และได้อัญเชิญองค์พระธาตุเจ้าดอยสุเทพจำลอง ประดิษฐานอยู่บนหลังพญาช้างเผือก มาด้วยเครื่องสักการะ เพื่อแสดงออกถึงความเคารพสักการะต่อสิ่งศักดิ์สิทธิ์คู่บ้านคู่เมืองล้านนา